မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 9 လိူၼ်ထူၼ်ႈ 5 ပီ 2026 ယၢမ်းၵၢင်ၼႂ် ၸမ် 11 မူင်းၼႆၶႃႈၼေႃႈ။ ၽူပ်ႉထူပ်းတင်းၶႃႈ ပႃႈၼၢင်းၶႃႈ ယူႇႁိူၼ်းဢၢၼ်ႇၶၢဝ်ႇ ဝၼ်းမိူဝ်ႈၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇဢၼ်မီးမႃးထႅင်ႈၼႆၶႃႈၼေႃႈ။ မိူဝ်ႈဝႃးႁူဝ်ၶမ်ႈၼႆႉၵေႃႈ ယွၼ်ႉပိူဝ်ႈ ၶၢဝ်ႇၵေႃႈဢမ်ႇပေႃးမီးၼႆလႄႈၶႃႈ လႆႈလိုဝ်ႈဝႆႉၼႆၶႃႈၼေႃႈ။ ယွၼ်ႉပိူဝ်ႈတၢင်ႇပၼ်ၵႂႃႇ ၽွင်းယၢမ်း ဝၢႆးဝၼ်း 1 မူင်းၼၼ်ႉၶႃႈၼႃႇ။ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇလွင်ႈဝဵင်းၽႃၵၢၼ်ႉၼႆၶႃႈၼေႃႈ။ တီႈဝဵင်းၽႃၵၢၼ်ႉၼႆႉ သိုၵ်းမၢၼ်ႈလႄႈ KIA လႆႈပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်းသေ သိုၵ်းမၢၼ်ႈဢဝ်ႁိူဝ်းမိၼ်ပွႆႇမၢၵ်ႇသႂ်ႇတီႈဝၢၼ်ႈမေႃႇသီႇၸႃႇလႄႈ ဝၢၼ်ႈလူင်ၶမ်း။ ဝၼ်းထီႉ 8 လိူၼ်ထူၼ်ႈ 5 ပီ 2026 တီႈၼႂ်းၸႄႈဝဵင်းၽႃၵၢၼ်ႉၼႆႉ တပ်ႉသိုၵ်းမၢၼ်ႈလႄႈ တပ်ႉသိုၵ်းၶၢင် KIO ႁူမ်ႈပွင်ၵၼ်တင်းၸုမ်းလုၵ်ႉၽိုၼ်ႉ PDF ၶဝ်သေ လႆႈပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း တီႈဝၢၼ်ႈလူင်ၶမ်း မေႃႇသီႇၸႃႇ ၵူႈၶဵမ်မေႃႇၸိူဝ်းၼႆႉသေ ၽၢႆႇတပ်ႉသိုၵ်းမၢၼ်ႈဢဝ်ႁိူဝ်းမိၼ်ၶဝ်ႈမိူဝ်းပွႆႇမၢၵ်ႇသႂ်ႇ ၸွမ်းဢွင်ႈတီႈဢၼ်ၶဝ်ထၢင်ႇထိူမ်ၸိူဝ်းၼၼ်ႉလၢႆတီႈဝႃႈၼႆ။ ၽၢႆႇတပ်ႉသိုၵ်းမၢၼ်ႈလႆႈဢဝ်ႁိူဝ်းမိၼ်တိုၵ်းၶဝ်ႈပွႆႇမၢၵ်ႇသႂ်ႇ ဢမ်ႇယွမ်းသွင်ပွၵ်ႈ။ လႆႈႁူႉဝႃႈ မိူဝ်ႈၼႆႉ ယၢမ်းၵၢင်ၼႂ် လႃႈမွၵ်ႈ 16 ၼႆႉ ႁိူဝ်းမိၼ်ပွႆႇမၢၵ်ႇသႂ်ႇၼိုင်ႈပွၵ်ႈသေ ယၢမ်းၵၢင်ဝၼ်းမွၵ်ႈ 12 မူင်းၼႆႉၵေႃႈ သမ်ႉပွႆႇမၢၵ်ႇသႂ်ႇထႅင်ႈ တၢင်းပွၵ်ႉလူင်ၶမ်းလႄႈ ၵူႈၶဵမ်မေႃႇၼႆႉထႅင်ႈၵမ်းၼိုင်ႈ။ ယွၼ်ႉပိူဝ်ႈၼၼ်လႄႈ မၢၵ်ႇၸိူဝ်းၼႆႉ တူၵ်းသႂ်ႇႁိူၼ်းယေးပီႈၼွင်ႉၵူၼ်းမိူင်း လႆႈလူႉတၢႆမၢတ်ႇၸဵပ်းတင်းၼမ်သေဢမ်ႇၵႃး ႁိူၼ်းယေးဢၼ်ၾႆးမႆႈၵႂႃႇပဵၼ်တႅဝ်းပဵၼ်ထႅဝ်ၵေႃႈ လူႉသုမ်းတင်းလၢႆလင်ၼႆၶႃႈၼႃႇ။ ၼႂ်းၸႄႈဝဵင်းၽႃၵၢၼ်ႉၼႆႉ ပဵၼ်ပိုၼ်ႉတီႈတပ်ႉသိုၵ်းလွတ်ႈလႅဝ်းၸၢဝ်းၶိူဝ်းၶၢင် KIA လႆႈၼမ်ႉတွၼ်းတင်းၼမ်သေ တေလႆႈဝႃႈပဵၼ်ထူင်ငိုၼ်းလူင်ၶဝ်ဢၼ်ၼိုင်ႈသေ တႃႇတေၵႅတ်ႇၶႄႁႄႉၵင်ႈ ၼင်ႇႁိုဝ်တေဢမ်ႇလႆႈပွႆႇၽႃႈသုမ်းပွတ်းတွၼ်ႈၼၼ်ႉၵႂႃႇၵေႃႈ ယူႇတီႈတပ်ႉသိုၵ်းၶၢင်ၶဝ် တိုၵ်ႉၶတ်းၸႂ်ၵႅတ်ႇၶႄႁႄႉၵင်ႈဝႆႉ ၼင်ႇပွင်ပဵၼ်လႆႈ ၸွမ်းၼင်ႇၼမ်ႉၵတ်ႉၶဝ်မီးဝႆႉယူႇၼႆၶႃႈၼေႃႈ။ ဢၼ်သၢင်ႈတႄႉၵေႃႈ သၢင်ႈပီႈၼွင်ႉၵူၼ်းမိူင်းၼၼ်ႉၶႃႈၼႃႇ။ ပၢင်တိုၵ်းဢမ်ႇယဝ်ႉဢမ်ႇဝၢႆး မၢၼ်ႈၵေႃႈၶႂ်ႈလႆႈပေႇၸႂ် ၽၢႆႇသိုၵ်းၶၢင်ၵေႃႈဢမ်ႇၶႂ်ႈပွႆႇၼၼ်ႉၶႃႈၼေႃႈ။ ႁဵတ်းႁႂ်ႈပဵၼ်ပၢင်တိုၵ်းဢမ်ႇယဝ်ႉဢမ်ႇဝၢႆးၼႆၶႃႈ။ ၼၼ်ႉၵေႃႈႁူဝ်ၼိုင်ႈ။ သိုပ်ႇသေၵေႃႈ ၽၢႆႇသိုဝ်ႇၶၢဝ်ႇ VOM တႅမ်ႈမႃးလွင်ႈ ၶွမ်ႇသျိၼ်ႇတပ်ႉသိုၵ်းမၢၼ်ႈလူင်ပွင်ၸိုင်ႈ ၶိုၼ်ႈမႃးမႂ်ႇသိုၵ်းမၢၼ်ႈၼႆၶႃႈ တေသိုပ်ႇၸႂ်ႉပၵ်းပိူင် ဢၼ်ႁႂ်ႈဢွၵ်ႇလူတ်ႉၸွမ်းဝၼ်းၵူပ်ႉလႄႈဝၼ်းၵိၵ်ႈၼႆၶႃႈၼႃႇ။ ယင်းတိုၵ်ႉတေသိုပ်ႇၸႂ်ႉတိုဝ်းၵႂႃႇပၵ်းပိူင်ဢၼ်ဢွၵ်ႇမႃးၼၼ်ႉၼႆၶႃႈၼေႃႈ။ ၼင်ႇႁိုဝ်တေမီးၸႂ်ႉတိုဝ်းၵႂႃႇလႆႈၽႅၼ်ၵၢၼ် တႃႇတေဢွမ်ဢီႈ ၸႂ်ႉတိုဝ်းၼမ်ႉမၼ်းၸၢၵ်ႈၼႂ်းမိူင်းႁူမ်ႈတုမ်မျၢၼ်ႇမႃႇ တေသိုပ်ႇၸႂ်ႉတိုဝ်းပိူင် ဢၼ်ဢဝ်ပၢႆႉလူတ်ႉတူဝ်ၸဝ်ႈၵဝ်ႇ ႁႂ်ႈဢွၵ်ႇၸွမ်းဝၼ်းၵူပ်ႉလႄႈဝၼ်းၵိၵ်ႈၼၼ်ႉၼႆၶႃႈ။ ၼႆႉၵေႃႈထႅင်ႈႁူဝ်ၼိုင်ႈၶႃႈၼေႃႈ။ ယွၼ်းပၼ်ၾၢင်ႉထိုင်ပီႈၼွင်ႉၶဝ် ၸႃႉၸိူဝ်းယူႇႁိမ်းႁွမ်းဝဵင်းတူၼ်ႈတီး ယွၼ်ႉပိူဝ်ႈဝႃႈမၼ်းၶဝ်ႈပႃးဝႆႉၼႆၶႃႈၼႃႇ။ ဝဵင်းတူၼ်ႈတီး ၼေႇပျီႇတေႃႇ တႃႈလိူဝ်ႇ တႃႈၵုင်ႈၼႆၶႃႈၼေႃႈ။ ဝဵင်းလူင်ၸိူဝ်းၼႆႉ ၸႂ်ႉတိုဝ်းဝၼ်းၵူပ်ႉလႄႈဝၼ်းၵိၵ်ႈမိူၼ်ၵဝ်ႇၼႆၶႃႈ။ သိုပ်ႇသေၵေႃႈ မႃးထွမ်ႇတူၺ်းၶၢဝ်ႇၶမ်းသၢင်းငဝ်း လွင်ႈမႃႉၽူႈပိုၼ်ႉဝေႇ လုၵ်ႈဢွၼ်ႇယိင်းဢွၼ်ႇ ဢၼ်ယူႇၼႂ်းထုင်ႉၼွင်ႁၢႆးယႃႈ ၵႂႃႇႁဵတ်းၵၢၼ်ႁႄႉၺႃး ၸဝ်ႈၶွင်ႁၢၼ်ႉပႃး ႁႅမ်တၢႆၼၼ်ႉၼႆၶႃႈ။ မီးၸုမ်းၼၢင်းယိင်း ထုင်ႉၼွင်ႁၢႆးယႃႈၶဝ် ဢွၵ်ႇလိၵ်ႈပိုၼ်ၽၢဝ်ႇ ႁႂ်ႈၸွႆႈၵၼ်ဢွၵ်ႇသဵင်ၼႆၶႃႈၼႃႇ။ ၼင်ႇႁိုဝ် ဢမူႉၼႆႉ တေဢမ်ႇႁၢႆလၢႆၵႂႃႇ ၼင်ႇႁိုဝ် ငိုၼ်းတေဢမ်ႇမႃးမွၼ်လႆႈၵူၼ်းမိူင်းသေ ႁဵတ်းႁႂ်ႈလွင်ႈလူႉတၢႆၼႆႉ ႁၢႆလၢႆၵႂႃႇလၢႆလၢႆ ႁႂ်ႈပေႃးပၼ်တၢင်းၽိတ်းလႆႈၵူၼ်းဢၼ်မီးတၢင်းၽိတ်းတႄႉတႄႉဝႃႈဝႃႈၼၼ်ႉ ၸုမ်းၼၢင်းယိင်း ထုင်ႉၼွင်ႁၢႆးယႃႈၶဝ်ၶႃႈၼေႃႈ IWU ၶဝ်လႆႈပိုၼ်ၽၢဝ်ႇလိၵ်ႈမႃး ၼႂ်းဝၼ်းထီႉ 7 လိူၼ်ထူၼ်ႈ 5 ပီ 2026 ၼႆႉဝႃႈၼႆၶႃႈ။ ယွၼ်ႉပိူဝ်ႈသင်လႃႇၼႆ ၸဝ်ႈၶွင်ႁၢၼ်ႉပီႇတႃႇပႃး ဢၼ်မီးၸိုဝ်ႈဝႃႈ ဢွင်ႇမဵဝ်းမိၼ်း ဢၼ်ႁွင်ႉဝႃႈပီႇတႃႇၼႆႉၼႆၶႃႈ မၼ်းၵေႃႈပဵၼ်ၵူၼ်းမိူင်းပိုၼ်ႉတီႈဝဵင်းယွင်ႁူၺ်ႈမိူၼ်ၵၼ်ၼႆၶႃႈၼႃႇ။ မၼ်းၼႆႉပဵၼ် တေလႆႈဝႃႈၵိူတ်ႇမႃးတီႈၼႂ်းပေႃႈမႄႈတီႈဢၼ်ၶႅၼ်းၸႂ်သေ သမ်ႉမီးလွင်ႈၶၢပ်ႈ ၵပ်းသိုပ်ႇၶဝ်ႈဢွၵ်ႇၸွမ်းတပ်ႉသိုၵ်းမၢၼ်ႈလႆႈလီလီၼႆၶႃႈ။ ယွၼ်ႉပိူဝ်ႈၼၼ်လႄႈ ၵူၼ်းမိူင်းတင်းၼမ်ၵေႃႈ ဢွၼ်ၵၼ်မႆႈၸႂ်ဝႃႈ ၵူဝ်ၵၢၼ်တၢႆမႃႉၽူႈပိုၼ်ႉဝေႇ လုၵ်ႈဢွၼ်ႇယိင်းဢွၼ်ႇ ဢႃႇယု တိုၵ်ႉလဵၵ်ႉတိုၵ်ႉၼွႆႉၼႆႉၼႆၶႃႈၼေႃႈ ႁၢႆလၢႆၵႂႃႇၵွပ်ႈ ၼႂ်းၵႄႈၵၢင်မၼ်းလၢႆလၢႆၼႆလႄႈ ႁႂ်ႈဢွၼ်ၵၼ်ဢွၵ်ႇသဵင်တုၵ်းယွၼ်းပၼ် ႁႂ်ႈမၼ်းပေႃးမီးလွင်ႈၽဵင်ႇပဵင်းၼႆၶႃႈၼေႃႈ။ ဢၼ်ၼႆႉၵေႃႈပဵၼ်ထႅင်ႈႁူဝ်ၼိုင်ႈၼႆၶႃႈ။ ၵူၺ်းၵႃႈဝႃႈ တေႃႇထိုင်ယၢမ်းလဵဝ် ၽၢႆႇပလိၵ်ႈႁၢၼ် ႁူင်းပလိၵ်ႈဝဵင်းတူၼ်ႈတီးၶဝ် ပႆႇလႆႈပိုတ်ႇၽၢဝ်ႇဢွၵ်ႇမႃးဢီႈသင်ဝႃႈ ဢမူႉဢၼ်ၼႆႉ ထိုင်ၶၵ်ႉတွၼ်ႈလႂ်ယဝ်ႉ တေတႅပ်းတတ်းပၼ်တၢင်းၽိတ်းၵၼ်ၵႂႃႇၸိူင်ႉႁိုဝ်ၸိူဝ်းၼႆႉ ပီႈၼွင်ႉၵူၼ်းမိူင်းတင်းၼမ်တင်းလၢႆ တိုၵ်ႉပႂ်ႉထွမ်ႇတူၺ်းယူႇၼႆၶႃႈ။ ဢမ်ႇပႆႇမီးၶၢဝ်ႇသင်ဢွၵ်ႇမႃးၼႆၶႃႈၼႃႇ။ ႁူမ်ႈဝႃႈၽၢႆႇ ၸုမ်းၼၢင်းယိင်းၶဝ်တုၵ်းယွၼ်းၼႆတႄႉၵေႃႈ မႃႉၽူႈပိုၼ်ႉဝေႇၵေႃႉလူႉသဵင်ႈသၢႆၸႂ်ၵႂႃႇၼႆႉ ပဵၼ်လုၵ်ႈႁဵၼ်းၸၼ်ႉ 8 ၵူၺ်းၼႆၶႃႈၼႃႇ။ ၽွင်းယၢမ်းဢိုတ်းႁဵၼ်းၼႆႉၼႆၵေႃႈ လႆႈၵႂႃႇႁႃ တႃႇႁႃၵိၼ်လဵင်ႉတွင်ႉၼႆၶႃႈၼေႃႈ။ ဢမ်ႇသင်ႇထုၵ်ႇသေၵေႃႈ ၺႃးၸဝ်ႈႁၢၼ်ႉ ပေႃႉထုပ်ႉႁႅမ် ထိုင်တီႈပေႃးလႆႈတၢႆၵႂႃႇၼႆၶႃႈ။ ၼႆႉၵေႃႈႁူဝ်ၼိုင်ႈ။ ၵမ်းၼႆႉမႃးထွမ်ႇတူၺ်းၶၢဝ်ႇ သျၢၼ်းၼိဝ်းၶႃႈၼေႃႈ။ တႅမ်ႈဝႆႉလွင်ႈ ဢႃႇသီႇယၼ်ႇ ၸတ်းပၢင်ၵုမ်မိူဝ်ႈၼႆႉ ႁူဝ်ၼႃႈသိုၵ်းမၢၼ်ႈ ပႆႇလႆႈမီးသုၼ်ႇၶဝ်ႈႁူမ်ႈၸွမ်း။ ဝၼ်းထီႉ 5 လိူၼ်ထူၼ်ႈ 5 ယွၼ်းၼမ်ၶႃႈ ဝၼ်းထီႉ 8 လိူၼ်ထူၼ်ႈ 5 ပီ 2026 ဢႃႇသီႇယၼ်ႇ ၸတ်းပၢင်ၵုမ်ထူၼ်ႈ ၵမ်း 48 တီႈဝဵင်းသီႇပူႇ မိူင်းၾီႇလိပ်ႉပိၼ်း။ ႁူဝ်ၼႃႈသိုၵ်းမၢၼ်ႈယိုတ်းမိူင်းတႄႉ ပႆႇလႆႈမီးသုၼ်ႇၶဝ်ႈႁူမ်ႈပၢင်ၵုမ် ယွၼ်ႉၵၢၼ်ၽဵဝ်ႈမူၺ်ႉ ႁဵတ်းႁၢႆႉတေႃႇၸုမ်းၶတ်းၶၢၼ်ႉ ဢိၵ်ႇပႃး ပၼ်ႁႃသိုၵ်းသိူဝ် ဝၢႆးလင်တပ်ႉသိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်းၸိူဝ်းၼႆႉသေ ဢႃႇသီႇယၼ်ႇ တႅပ်းတတ်းဝႆႉဝႃႈ တေဢမ်ႇပၼ်မိူင်းမၢၼ်ႈၶဝ်ႈႁူမ်ႈၸွမ်းပၢင်ၵုမ်လွင်ႈယႂ်ႇ။ ယွၼ်ႉၼၼ် တီႈယူႇႁူဝ်ၼႃႈမိူင်းႁူမ်ႈတုမ်မိူင်းမၢၼ်ႈၼႆႉ ဢူးႁၵ်ႉၶၼ်းသုမ်း ၼႆၶႃႈၼေႃႈ ႁၵ်ႉၶၼ်းသုမ်း ၽွင်းလူင်ႁွင်ႈၵၢၼ်ၽၢႆႇလူင် ၽွင်းလူင်ၽၢႆႇၼွၵ်ႈမိူင်း မိူင်းႁူမ်ႈတုမ်မၢၼ်ႈၵူၺ်း လႆႈၶဝ်ႈႁူမ်ႈၸွမ်းဝႆႉ။ ပီၼႆႉ မိူင်းၾီႇလိပ်ႉပိၼ်း ႁပ်ႉႁဵတ်းပဵၼ်ႁူဝ်ပဝ်ႈဢႃႇသီႇယၼ်ႇ ၽွင်းမိူဝ်ႈၵၢၼ်မၢၵ်ႈမီးလုမ်ႈၾႃႉ ဢမ်ႇၼိမ်သဝ်း ပၼ်ႁႃတီႈထုင်ႉတႃဝၼ်းဢွၵ်ႇၵၢင် တိုၵ်ႉၵပ်းၵိၼ်းယူႇၼႆႉ မိူင်းၾီႇလိပ်ႉပိၼ်း ပဵၼ်သုၼ်ၵၢင်တႃႇၸတ်းပၢင်ၵုမ်ယဝ်ႉၼႆ ႁူဝ်ပဝ်ႈဢႃႇသီႇယၼ်ႇ လၢတ်ႈၵႂႃႇၼင်ႇၼႆၶႃႈ။ လိူဝ်ၼၼ်ႉၵေႃႈ ၵဵဝ်ႇၵပ်းလူၺ်ႈမိူင်းႁူမ်ႈတုမ်မၢၼ်ႈသေ ႁႂ်ႈတပ်ႉသိုၵ်းပွႆႇလွတ်ႈပၼ်ၽူႈၵိူဝ်းၵုမ်ၸိုင်ႈမိူင်း တေႃႇဢွင်ႇသၢၼ်းသုၸျိၼ်ႇ ႁႂ်ႈပၼ်ၶႂၢင်ႉႁူပ်ႉထူပ်းၵၼ်တင်းၽူႈတၢင်တူဝ်ဢႃႇသီႇယၼ်ႇ ၸွမ်းၼင်ႇၶေႃႈတူၵ်းလူင်းဢႃႇသီႇယၼ်ႇႁႃႈၶေႃႈၼၼ်ႉ ႁႂ်ႈတပ်ႉသိုၵ်းမၢၼ်ႈၽေႃႇၼမ်ႉၽေႃႇတူဝ်ၼႄၵႂႃႇၼႆ ႁူဝ်ပဝ်ႈဢႃႇသီႇယၼ်ႇ ႁူဝ်ၼႃႈမိူင်းၾီႇလိပ်ႉပိၼ်းၵေႃႈ ဢွၵ်ႇလိၵ်ႈတိုၵ်းသူၼ်းသိုၵ်းမၢၼ်ႈဝႆႉၼင်ႇၼႆၼႆၶႃႈ။ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇၶိုပ်ႈၼႃႈၼႂ်းမိူင်းထႆးၽွင်ႈၶႃႈၼေႃႈ။ မိူင်းထႆးၶႃႈ ပိုၼ်ၽၢဝ်ႇဢွၵ်ႇမႃးဝႃႈ ၵူၼ်းဢွၵ်ႇတၢင်းၸႃႉ ဢၼ်တေလုၵ်ႉတီႈပၢင်ႇႁိူဝ်းမိၼ်ၵူႈမိူင်းမိူင်း International Airport ဢၼ်မီးႁူၵ်းတီႈၼႂ်းမိူင်းထႆးၶႃႈ ၸႃႉတေဢွၵ်ႇတၢင်းလုၵ်ႉမိူင်းထႆးၵႂႃႇတၢင်ႇမိူင်းၼၼ်ႉၶႃႈၼႃႇ ဢမ်ႇၸႂ်ႈၼႂ်းမိူင်း ဢမ်ႇပႃးၼႂ်းမိူင်း တၢင်ႇမိူင်းၼၼ်ႉ တေလႆႈသႂ်ႇၶွၼ်ႇလိူဝ်မႃးထႅင်ႈ တႃႇ 34 တေႃႇလႃႇၼႆၶႃႈၼေႃႈ။ ပေႃးတေၼပ်ႉငိုၼ်းထႆးၵေႃႈ ပေႃးၶၼ်ငိုၼ်းမိူဝ်ႈလဵဝ် တေလႆႈသဵင်ႈငိုၼ်းထႅင်ႈယူႇ ၼိုင်ႈၵေႃႉ 1,120 ဝၢတ်ႇၼႆၶႃႈၼႃႇ။ ဢၼ်ၼႆႉၵေႃႈ တိုၵ်ႉႁႃဢွၵ်ႇမႃးမႂ်ႇမႂ်ႇၵူၺ်းၼႆၶႃႈ။ ပၵ်းပိူင်ၶေႃႈၼႆႉ ဢၼ်တေတႄႇၵဵပ်းၶွၼ်ႇၵႂႃႇၼႆႉ တေတႄႇၸႂ်ႉတိုဝ်းၵႂႃႇၼႂ်းပီ 2026 လိူၼ်ထူၼ်ႈ 6 ဝၼ်းထီႉ 20 ၼႆၶႃႈ။ တႄႇဢဝ်ဝၼ်းၼၼ်ႉသေၵေႃႈ တေလႆႈ တေၵဵပ်းၵႂႃႇၶွၼ်ႇမႂ်ႇမႂ်ႇၼႆႉၼႆၶႃႈၼေႃႈ။ ဢမ်ႇဝႃႈၵူၼ်းထႆးႁိုဝ် ၵူၼ်းတၢင်ႇၶိူဝ်းၶႃႈၼႃႇ ၸႃႉဢၼ်တေလုၵ်ႉၼႂ်းမိူင်းႁေ ၵႂႃႇၼွၵ်ႈမိူင်းၼၼ်ႉ ၵူႈသၢႆၵၢၼ်မိၼ်ၶႃႈ ၼိုင်ႈၵေႃႉၼႆႉ တိုၼ်းတေလႆႈသဵင်ႈထႅင်ႈငိုၼ်း 1,120 ဝၢတ်ႇၼႆၶႃႈၼေႃႈ။ ၸႃႉၸိူဝ်းတေလုၵ်ႉဢဝ်ႁိူဝ်း ပၢင်ႇႁိူဝ်းမိၼ်ၵူႈမိူင်းမိူင်း မိူၼ်ၸိူင်ႉၼင်ႇ ပၢင်ႇႁိူဝ်းမိၼ်သုဝၼ်ႇၼၽုမ်း တွၼ်ႈမိူင်း ၵဵင်းမႆႇ ၵဵင်းႁၢႆး ၽူးၵဵတ်ႇ ႁၢတ်ႇယႂ်ႇ ၸိူဝ်းၼႆႉၼႆၶႃႈ။ ႁူၵ်းတီႈၼႆႉ တေၺႃးၵဵပ်းၶွၼ်ႇၸိူဝ်းၼႆႉၵႂႃႇၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ပီႈၼွင်ႉၶဝ် ၸႃႉၸိူဝ်းတေဢွၵ်ႇတၢင်းၵႂႃႇၼွၵ်ႈမိူင်း လုၵ်ႉမိူင်းထႆးၵႂႃႇတၢင်ႇတီႈထႅင်ႈၼႆႉၵေႃႈ လႅပ်ႈတေလႆႈသဵင်ႈငိုၼ်းလိူဝ်ၼမ်မႃးၼႆၶႃႈ။ ယဝ်ႉၵေႃႈ ၶၢဝ်ႇၼွၵ်ႈမိူင်းႁဝ်းၶႃႈ ၵႂႃႇထွမ်ႇတူၺ်းထႅင်ႈၽွင်ႈ ၶၢဝ်ႇမႄႈၶွင်ၶႃႈၼေႃႈ။ ဝၢႆးသေ ဢီႇရၢၼ်း ၵႂႃႇပိုတ်းယိုဝ်းႁိူဝ်းသၢင်ႇၽေႃးသိုၵ်းဢမေႇရိၵၢၼ်ႇသၢမ်လမ်းၼႆၶႃႈၼေႃႈ။ ဝၢႆးၼၼ်ႉၵေႃႈ ဢမေႇရိၵၢၼ်ႇၵေႃႈ ၶိုၼ်းလႆႈပိုတ်းယိုဝ်းတႃႈႁိူဝ်းဢီႇရၢၼ်းၵႂႃႇသွင်တီႈၼႆၶႃႈ။ ယွၼ်ႉပိူဝ်ႈပၢင်တိုၵ်းဢၼ်ပဵၼ်ယူႇၼႆႉသေၼႆၶႃႈ ၼႂ်းလီႈၼမ်ႉႁေႃးမုတ်ႉ လႄႈ ႁိမ်းႁွမ်းပၢင်ႇလၢႆႇ ဢူင်ႈပၢင်ႇလၢႆႇတီႈၼၼ်ႈၼၼ်ႉ ယၢမ်းလဵဝ်မီးယူႇ ႁိူဝ်းသၢင်ႇၽေႃးမွၵ်ႈ 1,500 လမ်းပၢႆ ၶမ်ဝႆႉယူႇတီႈၼၼ်ႈၼႆၶႃႈၼေႃႈ။ လွင်ႈတၢင်းမၼ်းတႄႉၵေႃႈ ၼႂ်းၵႄႈတပ်ႉသိုၵ်းဢမေႇရိၵၢၼ်ႇ လွမ်ႉႁွပ်ႈဝႆႉႁေ တေဢၢၼ်းတေႃႉဢဝ်ၼမ်ႉမၼ်းလိပ်း ၼမ်ႉမၼ်းမဵၼ် ဢွၵ်ႇၼႂ်းပိုၼ်ႉတီႈလီႈၼမ်ႉႁေႃးမုတ်ႉၼၼ်ႉၼႆၶႃႈ။ ၽၢႆႇမိူင်းဢီႇရၢၼ်း တပ်ႉသိုၵ်းဢီႇရၢၼ်းၼႆႉၵေႃႈ လႆႈၵႂႃႇပိုတ်းယိုဝ်း ႁိမ်ဢဝ်ၶိုၼ်း ႁိူဝ်းသၢင်ႇၽေႃးလမ်းၼၼ်ႉၼႆၶႃႈၼေႃႈ။ ဝၢႆးၼၼ်ႉၵေႃႈ သွင်ပႃႈသွင်ၽၢႆႇ တႄႇလႆႈပိုတ်းယိုဝ်းၵၼ်မႃး ၵဝ်ယိုဝ်းမႂ်း မႂ်းယိုဝ်းၵဝ် ႁႄႉပဵၼ်လွင်ႈသုၵ်ႉသၵ်ႉ ၶဝ်သွင်မိူင်းတႄႉၵေႃႈ ယင်းတိုၵ်ႉသိုပ်ႇပဵၼ်ၼၼ်ယူႇ။ ဢၼ်မီးၽွၼ်းယွၼ်ႈတႄႉၵေႃႈ ႁဝ်းႁႃးၸိူဝ်းၼႆႉၶႃႈၼႃႇ 1,500 လမ်းပၢႆၼႆၶႃႈ။ ႁိူဝ်းသၢင်ႇၽေႃးတၢင်ႇၼမ်ႉမၼ်းၵေႃႈပႃး ဢၼ်တၢင်ႇၵုၼ်ႇတၢင်ႇမိူင်းၵေႃႈပႃး မႃးၶမ်ဝႆႉယူႇၼႂ်းတီႈၼၼ်ႈ ယင်းတိုၵ်ႉပႆႇၸၢင်ႈဢွၵ်ႇမႃးၼႆၶႃႈၼႃႇ။ ၸိူဝ်းၼႆႉၵေႃႈ ထႅင်ႈႁူဝ်ၼိုင်ႈ။ ယဝ်ႉၵေႃႈ ၶၢဝ်ႇၼႂ်းမိူင်း ၽၢႆႇ TNLA တပ်ႉသိုၵ်းတဢၢင်းၶဝ် လႆႈပူတ်းပွႆႇဢွၵ်ႇမႃးပၼ် ႁၢႆးသိုၵ်းၽွင်းဢၼ်ၶဝ်သိမ်းလႆႈ ဝဵင်းၵျွၵ်ႉမႄး ၸိူဝ်းၼၼ်ႉ 100 ပၢႆၼႆၶႃႈ။ ၼႂ်းဝၼ်းထီႉ 6 လိူၼ်ထူၼ်ႈ 5 ပီ 2026 ယၢမ်းဝၢႆးဝၼ်း 2 မူင်းၼႆႉၼႆၶႃႈၼေႃႈ ႁၢႆးသိုၵ်းဝဵင်းၵျွၵ်ႉမႄးၶႃႈ ဢၼ်သိမ်းလႆႈမိူဝ်ႈ စကခ 1 လႄႈ ခမရ 501 လႄႈ 502 ၼႆၶႃႈၼႃႇ။ ၽွင်းယၢမ်းတပ်ႉ ၸုမ်းလုၵ်ႉၽိုၼ်ႉ TNLA ႁူမ်ႈပွင်း PDF သိမ်းဢဝ်ဝဵင်းၵျွၵ်ႉမႄးၸိူဝ်းၼၼ်ႉ ၶဝ်ၵေႃႈလႆႈၺွပ်းပႃးႁၢႆးသိုၵ်းၸိူဝ်းၼႆႉဝႆႉၼႆၶႃႈၼေႃႈ။ ဝၢႆးၼၼ်ႉၵေႃႈ ၼႂ်းဝၼ်းထီႉ 6 ၼႆႉ ၶဝ်ၶိုၼ်းပွႆႇပၼ်မႃး 100 ပၢႆၼႆၶႃႈ။ ၼႂ်းၵႃႈ 100 ပၢႆၼၼ်ႉ ပွႆႇဢွၵ်ႇမႃးတင်းသဵၼ်ႈတၢင်းဝဵင်းမိူင်းငေႃႉၼႆၶႃႈၼႃႇ။ ၵူၺ်းၵႃႈ ၼႂ်းၵႃႈ 100 ပၢႆၼၼ်ႉ တေပႃးၸၼ်ႉလႂ်လၢႆလၢႆ မီးသင်လၢႆလၢႆၼႆတႄႉၵေႃႈ ဢမ်ႇပႆႇလႆႈႁူႉၼႆၶႃႈ။ ပႆႇလႆႈႁူႉႁူဝ်ယွႆႈမၼ်း ၵူၺ်းလႆႈႁူႉဝႃႈ ပွႆႇမႃး 100 ပၢႆ ဢၼ်ပဵၼ်ၵူၼ်းသိုၵ်း ႁၢႆးသိုၵ်း ဢၼ်ၺွပ်းလႆႈၵႂႃႇၼႂ်းပၢင်ၽႅၼ်သိုၵ်း 1227 မိူဝ်ႈပၢင်တိုၵ်းသိမ်းဝဵင်းၵျွၵ်ႉမႄးၼၼ်ႉၵူၺ်းၼႆၶႃႈ။ ၼႆႉၵေႃႈႁူဝ်ၼိုင်ႈ။ ၶၢဝ်းယၢမ်းၶႃႈၵေႃႈ တေတဵမ်ယဝ်ႉလႄႈ ႁဝ်းၶႃႈၸင်ႇၵွႆႈမႃးႁူပ်ႉထူပ်းၵၼ်ထႅင်ႈႁူဝ်ၶမ်ႈမႃးၶႃႈၼႃႇ။ မႂ်ႇသုင်လႄႈ ယိၼ်းလီယိၼ်းၸူမ်းၵူႈၵေႃႉၶႃႈ။ ၾဵတ်ႉသ်ပုၵ်ႉၶႃႈ ၺႃးလွၵ်ႉၵေႃႈ ၽုၺ်ႇလႆႈၶိုၼ်းၼႃႇၶႃႈၼေႃႈ။ ၵမ်းၼႆႉၵေႃႈ ပေႃးၶႂ်ႈထွမ်ႇၶၢဝ်ႇၵဝ်ႇၵေႃႈ ၶဝ်ႈမႃးထွမ်ႇလႆႈၼႂ်း ယူႇထုပ်ႉၵေႃႈလႆႈ ၼႂ်းတိၵ်ႉတွၵ်ႉၵေႃႈလႆႈၶႃႈၼႃႇ။ တၢင်ႇပၼ်ၵူႈဝၼ်းၶႃႈ။